မႂ်ႇသုင်ပီႈၼွင်ႉဢူၺ်းၵေႃႉ ၽူႈပၼ်ႁႅင်းၶဝ်တင်းသဵင်ႈ ၽူပ်ႉထူပ်းၶၢဝ်ႇၸၢႆးထုၼ်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေပႃးပီႈၼွင်ႉၵႂႃႇႁဵပ်းတၢင်းလူတ်ႉၵူႈၸႂ်ၶွင်ႁဝ်းၼႆၶႃႈၼေႃႈ။ တေၵႂႃႇႁႃတၢင်းၼိူဝ်လွႆ တၢင်းၼိူဝ်ၼႆႉၶႃႈၼေႃႈ။ ႁဝ်းတေၵႂႃႇတၢင်းၼႆႉ ယဝ်ႉၵေႃႈၶိုၼ်ႈ ပၼ်ႇၵႂႃႇၼိူဝ်လွႆ ၶိုၼ်ႈပၼ်ႇမႃးၼိူဝ်လွႆၼႆႉၶႃႈၼေႃႈ။ ၵႂႃႇႁဝ်းၵႂႃႇၸွမ်းၵၼ်ၶႃႈ ၽူႈၾင်းၵေႃႈ တဵမ်တူဝ်ဢွၵ်ႇၶၢဝ်းတၢင်းလႆႈ ႁဝ်းၵေႃႈတေၵႂႃႇယဝ်ႉၼႆၶႃႈၼေႃႈ။ တၢင်းၼႆႉ ပိူၼ်ႈႁဵတ်းမႂ်ႇဢႃႈ ပႆႇယဝ်ႉၼႆၶႃႈ။ ယဝ်ႉ ၽၢႆႇၶႃႈ ၽၢႆႇၶႂႃၼႆႉ ပႆႇယဝ်ႉၼႆၶႃႈၼေႃႈ။ ႁဝ်းၵေႃႈ လႆႈၸွၼ်ႈၸွမ်းမိူဝ်းပႆႇယဝ်ႉၼႆ ၼႂ်းၶၼႃႇၼႆႉ ၵွင်ႈယဝ်ႉၼႆႉၵေႃႈ လူတ်ႉယုၵ်ႉၵႂႃႇယုၵ်ႉမႃး ၵေႃႈဢမ်ႇၶႅၼ်း မၼ်းၵေႃႈ ၵၢင်လင်ၼႆႉ ပေႃးၵၼ်ငၢၼ်းတၢၼ်းၼႆႉၶႃႈၼႆႉ မိူင်းပႆႇယဝ်ႉၼႆႉ တႄႉၵေႃႈ ၶီႇလႆႈငၢႆႈငၢႆႈ လူမ်လူမ်ၼႆႉၶႃႈၼေႃႈ။ ႁဝ်းၵေႃႈမႃးၶၢမ်ႈတၢင်းလူင်ဢဝ်ၼႆႉၶႃႈၼေႃႈ။ ဢဝ်လႆႈၶၢမ်ႈၵႂႃႇၽၢၵ်ႇပုၼ်ႉၶႃႈ။ ၵူၼ်းယၢမ်းမိူင်းၺႃးယၢမ်းၵေႃႈ ၵူၼ်းၼႆႉ ၵူၼ်းၵႃႈၵႃႈၼႆႉၵေႃႈ သမ်ႉၼမ်ၼႃႇၼႆႉၶႃႈၼႆႉၼႃႇ။ ႁဝ်းၵေႃႈမႃးပႂ်ႉယဝ်ႉၵေႃႈ ပေႃးပႂ်ႉၵႂႃႇပႂ်ႉမႃး ၵႂႃႇလူတ်ႉၵႂႃႇလူတ်ႉမႃးယဝ်ႉၼႆၵေႃႈ ၼႆၵေႃႈ ၶၢမ်ႈလႆႈယဝ်ႉၶႃႈ ႁႂ်ႈၼႆၼၼ်ႉၶႃႈၼႃႇၼႆ။ ၼႆၵေႃႈၶႃႈ ၶၢမ်ႈမႃးၽၢၵ်ႇၼႆႉ မၼ်းလွႆၼႆႉ မီးၽၢၵ်ႇၼႆႉလူးၼႆ။ ႁဝ်းၵေႃႈတေၵႂႃႇတၢင်းၼႆႉၼႆၶႃႈၼေႃႈ။ တီႈၼႆႈၵေႃႈပဵၼ်မူႇတူင်ႈၼႃးၼႆၶႃႈၼေႃႈ။ ႁဝ်းတေၵႂႃႇၸွမ်းတၢင်းသိုဝ်ႈသိုဝ်ႈ ၶိုၼ်ႈၵႂႃႇၼိူဝ်ပုၼ်ႉၶႃႈၼေႃႈ။ တူၺ်းတၢင်းမိူဝ်ႈတႄႇၼႆႉ သိုဝ်ႈဝႆႉၶႃႈ။ ၼႆႉၵေႃႈ ငွၵ်းထႅင်ႈဝႆႉၵွၼ်ႇၶႃႈၼေႃႈ။ ၵႂႃႇလႆႈၶႃႈၼေႃႈ။ မိူဝ်ႈၼႆႉၵေႃႈ သွင်ပေႃႈပီႈၼွင်ႉၼႆၶႃႈၼေႃႈ။ ၵႂႃႇၶႃႈၼေႃႈ။ ၵႂႃႇႁႃႁဵပ်းၼႆၶႃႈဝႃႈ ၼႆၵိၼ်ၽီလဵပ်ႈၵူႈၶႃႈဝႃႈ။ ဢွၵ်ႇၸႂ်ၶႂ်ႈၵိၼ်ႁဵပ်းၼႆၶႃႈဝႃႈ ၾူၼ်တူၵ်း ယၢမ်းဝႃႈၾူၼ်တူၵ်းၵေႃႈ ပိူၼ်ႈၵေႃႈႁဵတ်းၼႃး ႁဵပ်းၵေႃႈသမ်ႉဢမ်ႇဢွၵ်ႇ ႁဵတ်းၼႆၼၼ်ႉၶႃႈၼႃႇၼႆ။ ဢၼ်ႁဝ်းဝူၼ်ႉတႄႉ ဢၼ်ႁဝ်းဝူၼ်ႉၼႆႉ ဢၼ်ပဵၼ်ၵႄႈတႄႉၵေႃႈ မိူၼ်ၵၼ်တႄႉၵေႃႈ ၵူၼ်းၼႃႇ ႁဝ်းၵႂႃႇၼႆႉၶႃႈၼႃႇ။ ပိူၼ်ႈတႄႉၶီႇလူတ်ႉၶီႇၵႃး ႁဝ်းလႆႈၶီႇလူတ်ႉၶိပ်ႉၼၼ်ႉၶႃႈ။ ပီႈၼွင်ႉၶဝ်ၼေႃႈ တေၶိုၼ်ႈလွႆၶႃႈ လိုဝ်ႁိုဝ်ၵၢင်ၶႃႈၼေႃႈ ၶိုၼ်ႈၼႃႈလႃးၶႃႈၼေႃႈ။ ၼမ်ႉပိင်း ၼမ်ႉၶႂၢင် မီးၵႂႃႇ ၼၼ်ႉၼေႃႈ။ ၼႆႉၵေႃႈ တေၶိုၼ်ႈဢဝ်ၵႂႃႇ ၶိုၼ်ႈၵႂႃႇၼိူဝ်ၼေႃႈၶႃႈၼေႃႈ။ ႁဝ်းတေပၼ်ႇၶိုၼ်ႈၵႂႃႇတၢင်းၼိူဝ်ပုၼ်ႉၶႃႈၼေႃႈ။ ၼင်ႇၵႃႈတေပၼ်ႇလႆႈ တေပၼ်ႇၶိုၼ်ႈၵႂႃႇသုတ်းသုတ်း။ ဢူၺ်း ႁိုဝ်ပီႈၸႃႉ။ ၼႆႉၶႃႈၼေႃႈ မႃးသွင်ၵေႃႉပီႈၼွင်ႉၶႃႈၼေႃႈ။ သွင်ၵေႃႉဝႆႉၶႃႈ ၵႃႈႁဵပ်းၶႃႈ။ မီးဢမ်ႇမီးတႄႉ ဢမ်ႇႁူႉၶႃႈၼေႃႈ။ ၸၢမ်းၵႂႃႇတူၺ်း ႁၼ်မိူၼ်ၶၢႆၸွမ်းၵၢတ်ႇတႄႉၼႆၶႃႈ။ ၸွမ်းၵႂႃႇႁႃတူၺ်းဝႃႈ ၸွင်ႇမၼ်းတေမီးဢမ်ႇမီးၼႆၶႃႈၼေႃႈ။ ၵႂႃႇႁႃတၢင်းၼိူဝ်ပုၼ်ႉၶႃႈ။ ႁိူဝ်းယဝ်ႉ ၶိုၼ်ႈၵႂႃႇၶႃႈၼေႃႈ။ တေၸႃႉၶိုၼ်ႈ တေၶိုၼ်ႈလွႆၶႃႈ။ ပႂ်ႉတူၺ်းၶႃႈၼေႃႈ ၸွင်ႇမၼ်းတေၶိုၼ်ႈလႆႈ။ ၼႆႉတေပဵၼ်တိၼ်လွႆၶႃႈ။ ဢူဝ်း ပႃႇမႆႉၵတ်းလီၼႃႇၼေႃႈ။ ၶိုၼ်ႈဢဝ်ၶႃႈ။ တွင်းၼႆႉတႄႉ တေၸၢၵ်ႈၶိုၼ်ႈဢဝ်ၶႃႈ။ ဢွၼ်ႇဢွၼ်ႇၼႆႉၼႆႉ ၶိုၼ်ႈဢဝ်ၶႃႈ ၶိုၼ်ႈဢဝ်ၶႃႈ။ ၵႂၢင်ႈၼႆႉ သၼ်ႇဢိတ်းၶႃႈၼေႃႈ။ ၶီႇလူတ်ႉထိပ်ႇၼႆႉ ဢမ်ႇမိူၼ်လူတ်ႉၶိူင်ႈၶႃႈ။ တၢင်းၵေႃႈ သွင်ႇဢိတ်းဢိတ်းၶႃႈ။ ၶႃဢွၼ်ႇၼႃႇ လၢတ်ႈၶိုၼ်ႈၼႃႇ။ ၶႃဢွၼ်ႇၼႆႉၸႃႉ ပဵၼ်ပၢင်လိူင်ၼႃႇ။ တေထိုင်ပဵင်းတၢင်းဢိတ်းၼေႃႈၶႃႈ။ ႁႃႉ ၵဵမ်ႇတၼ်းထိုင်။ ဢူဝ်းႁူဝ်း။ ယၢမ်ႈႁၼ် မႃးၵၼ် ၸုပ်ႈတူၺ်းဝၼ်းၼႃႈၼေႃႈ။ ဢူဝ်း ၶႃႈဢူၼ်ႈၼႆႉၸႃႉ။ ႁႃႉ ဢူဝ်း ဢူဝ်း ၵူဝ် ဢူဝ်း ၵူဝ်။ ယူႇမႃးတင်းၼႆႉတင်းၼိုင်ႈ ၵေႃႈၼၼ်ႉတေပွၵ်ႈ ဢိင်ၵႃႈႁႄႉ တေထိုင်တဵင်ႈဢႃႉ။ ဢၼ်ၼႆႉတေပဵၼ်တီႈၼႆႉၵွၼ်ႇၼႃႇၼေႃႈ။ တၢင်းလိူဝ်ၵူၺ်းၼႆႉ သုတ်းယွတ်ႈ။ ဝၢဝ်း။ ၵမ်းလိုၼ်းသုတ်းၵေႃႈ မႃးထိုင်ပဵင်းယဝ်ႉ။ မႃးထိုင်ၼွင်ၼမ်ႉၵၢင်ၵွင် ၵၼ်ဝႃႈၶႃႈၼႆႉ။ မီးၼွင်ၼမ်ႉၶႃႈၼေႃႈ။ ဢၼ်ၼႆႉၵေႃႈ မီးတၢင်းယူႇၵွၼ်ႇၼႃႇ။ ၼွင်ၼမ်ႉ ၽႂ်ၶႂ်ႈမႃးလႄႇ ၽိုၵ်းပီႈၸၢၵ်ႈ ၽိုၵ်းတၢင်းၼိူဝ်ပုၼ်ႉၶႃႈၼႆႉၼႃႇ၊ ၶိုၼ်ႈလွႆၵႂႃႇတၢင်းၼိူဝ်ပုၼ်ႉထႅင်ႈ။ ၸိူင်ႉၼႆ တိုၵ်ႉထိုင် ပဵၼ်ႁိမ်းတိၼ် ပူၼ်ႉတိၼ်ၶိုၼ်ႈမႃးဢိတ်း ၼႃႇ ဝႃႈ ၶုၼ်မွၵ်ႇၼႆႉ ဢၼ် တူၼ်ႈ ၸႂ်ႈမႃးၸႃႉ ႁွမ်မႃးၸႃႉ ဝႃႈ ဝႃႈ ႁွမ်မႃးၸႃႉ ငူဝ်ႈမႅဝ်းၵေႃႈ ၶိုၼ်ႈလွႆ ဢူဝ်ႈ ဢဝ်လဵဝ် လူင်ၼိုင်ႈ ယဝ်ႉၵေႃႈ သႂ်ႇၼႆႉလူၺ်ႈ ႁႂ်ႈႁွမ်ႁွမ်။ ႁဝ်းတေၶိုၼ်ႈၵႂႃႇၼိူဝ်ၼႆႉထႅင်ႈၶႃႈၼေႃႈ။ ၵႃႈၼႆႉတႄႉ တၢင်းၶႅမ်ႉၼႃႇၶႃႈၼေႃႈ ပိူၼ်ႈႁဵတ်း။ ဢၼ်ၼႆႉပဵၼ်တီႈ တၢင်းမိူၼ်ၵႂႃႇသၼၢမ်ၵွၵ်ႉ တၢင်းတိုၵ်ႉၶႅမ်ႉၶႃႈၼေႃႈ။ ႁဝ်းတေၶိုၼ်ႈၵႂႃႇတၢင်းၼိူဝ်ၼႆႉၶႃႈၼေႃႈ။ မၼ်းပဵၼ် ပုင်းပုင်းပုင်း တၢင်းၼႆႉၶႃႈ။ မၼ်းၵေႃႈမႃးၼႆႉၶႃႈၼေႃႈ။ ၵႂႃႇၶႃႈ ပီႈၼွင်ႉၶႃႈ။ လူတ်ႉၶီႇၵူႈၸႂ် ၵေႃႈၶိုဝ်းပီႈၸၢႆးပီႈၼွင်ႉၶဝ်ၶိုဝ်း ၵႂႃႇၶႃႈ ဝိဝ်းဝိဝ်း။ ၼွင်ႉၸၢႆးၵေႃႈ ႁႃတၢင်းတႂ်ႈၶႃႈၼၼ်ႉၼေႃႈ။ မီးၶႃႈ ၸိူဝ်းတႆးၼႆႉၼႃႇ ဢၼ်တူဝ်ႁဝ်းၵႂႃႇတူၺ်းၼႂ်းၵွင်းၼႆႉၶႃႈၼေႃႈ။ လွင်ႈလဵဝ် ဢွၵ်ႇမွၵ်ႇၵႂႃႇမူတ်း ၵူႈပီတႄႉ မႃးႁႃၼႂ်းၵွင်းၼႆႉၶႃႈၼေႃႈ။ ဢဝ်ၶိုၼ်ႈဝၢင်းၼႆႉၶႃႈ ယုၵ်ႉယုၵ်ႉ လွႆၸၢၼ်းၼႆႉ မိူဝ်ႈၵႆႈၵေႃႈ လႆႈၶိုၼ်ႈလႆႈယူႇ။ ဢမ်ႇၶိုၼ်ႈလႆႈၵေႃႈ ၵႂႃႇၵိုတ်းဝႆႉတီႈဢၼ်ထိုင်လႆႈၶႃႈၼေႃႈ။ ဢူဝ်းႁူဝ်း ထမ်ႇမၸၢတ်ႈ ဢၢင်ႈလီပႄႇၸႃႉ ၶိုၼ်ႈမႃးၼိူဝ်ၼႆႉၶႃႈ တူၺ်းၼိူဝ်ၼႆႉၶႃႈ တင်ႈတႄႇလႆႈမီးၶႃႈၼေႃႈ။ ပႃဢူၼ်ႈ ပႃဢွၼ်ႇ ၶိုၼ်ႈဝၢင်းၼႆႉၶႃႈ ပီႈၼွင်ႉ။ လူတ်ႉถีပ်ႇတႄႉ မၼ်းၸၢင်ႈၶိုၼ်ႈ မၼ်းၸၢင်ႈၼၢဝ်ၶႃႈၼေႃႈ။ ၶႃၵေႃႈဢူၼ်ႈၼႃႇ ပတ်ႉၵေႃႈပီႈလႅဝ်ဢႃႈ။ ယဝ်ႉၵေႃႈႁူၵ်းၼၢဝ်ၶႃႈၼေႃႈ ၼိူဝ်ၼႆႉ မၼ်းၸၢင်ႈၵႂႃႇဢႃႈ။ မီးတႄႉမူတ်း။ ၶႂ်ႈၵိၼ်ႁဵပ်း ၶႂ်ႈၵိၼ်ႁဵပ်း မၼ်းဝႃႈၼႆၼႃႇ။ ၶႃၸဵမ်မိူဝ်ႈၵႆႈမႃးၼႆႉလူင် ပႆႇဢွၵ်ႇၶႃႈယူႇၼႆ ပီႈၼွင်ႉၶဝ်ၼႃႇ။ ၶဝ်ဝႃႈ တေဢမ်ႇလႆႈပႆႇဢွၵ်ႇ ဢူၺ်း သင်ဝႃႈ သင်ၶဝ်ပိူၼ်ႈႁွင်ႉၼႃႇ ဢီႇမေႃႈၼႆႉယဝ်ႉ ၸႂ်ႈတူၺ်း ၼႆၶႃႈ ပီႈၼွင်ႉၶႃႈ။ ယၢင်ႇႁွတ်ႈ ၸႂ်ႈဢီႇမေႃႈမႃး တူဝ်ၸႂ်ႈယဝ်ႉ။ ၶႃႈတေဢဝ်တူၺ်း ၼႆၶႃႈ။ ၸႂ်ႈဢီႇမေႃႈၼေႃႈ ဢမ်ႇၸႂ်ႈ ဢမ်ႇၸႂ်ႈ ဢမ်ႇႁူႉ။ မႃးႁဵတ်းမေႃႈႁဵတ်းမႅင်း မီးဢီႇမေႃႈၼေႃႈ ပႆႇဢွၵ်ႇတီႈယဝ်ႉ။ ပေႃးတူၺ်းၵူၼ်းမႃး လူင် ၺႃးႁွႆးၵေႃႈယဝ်ႉ။ ပၼ်ႇလူတ်ႉထိပ်ႇမႃးႁိုဝ် ပေႃးယွႆႈၵူၼ်းလၢႆ။ ဢေႃႈ ထၢမ်ၸိူင်ႉၼႆ ဢၢၼ်ႇၵွၼ်ႇၼေႃႈ။ ၼႆႉၶႃႈ ပီႈၼွင်ႉၶဝ်။ ပႃးထိူၼ်ႇထဵဝ်ႈ ထိူၼ်ႇၼႆႉ မွၵ်ႇၵီႈယူႇႁူမ်ႈၵၼ် ယၢမ်းမိူဝ်ႈတီႈယူႇၽွင်း တိုၵ်ႉလဵၵ်ႉဢွၼ်ႇ ယၢမ်းမိူဝ်ႈ မီးႁႅင်းမႃး ၸင်ႇႁဵၼ်းၶဝ် ပဵၼ်မုၵ်ႉပႃးၼေႃႈ။ ၼႆႉၼႃႇ တူၼ်ႈမိူၼ်ၵၼ်လူး။ မၼ်းမီးမၢႆ မၼ်းၸႂ်ငေႃးယူႇတႄႉတႄႉ။ ဢူႈၵေႃႈဢမ်ႇႁူႉၸၵ်း။ လႅပ်ႈမီးၼေႃႈ။ ႁႃတူဝ် ႁႃတူဝ်လႄႈ ဢမ်ႇၶႂ်ႈဝႆယူႇ။ မီးၵေႃႈမီးဢေႈ။ ႁဵတ်းမႃး မိူဝ်ႈၶိုၼ်းၼႆႉၵွႆးၼႄႇ။ ႁဵတ်းလူင် ႁဵတ်းလူင် ၺႃးလိုမ်းပွၵ်ႈ။ မိူဝ်းၶိုၼ်းဢဝ်ၶႃႈ ပီႈၼွင်ႉၶဝ် မီးႁဵပ်းသင် ၶိုၼ်ႈၵႂႃႇထိုင်ၼိူဝ်ၵႂၢင်ႈၶႃႈၼေႃႈ မီးႁဵပ်းသင်ၶႃႈ ပီႈၼွင်ႉၶဝ် ပႆဢွၵ်ႇၶႃႈယူႇၶၢဝ်းၼႆႉၼႃႇ ယင်းလိူၼ် 8 ယဝ်ႉလူးၼႆႉ။ လိူၼ် 8 တီႈတီႈယဝ်ႉ ပထမၵေႃႈ ပူၼ်ႉမႃးယဝ်ႉ ပူၼ်ႉႁၼ်ၵေႃႈ ပူၼ်ႉဢဝ်ၼေႃႈ ပူၼ်ႉႁၼ်ၵေႃႈ ပူၼ်ႉ ပထမၵေႃႈ လိုမ်းမႃးတႄႉၼႆႉ။ ဢေႃႈ မႆႈလူင်ၶိုၵ်ႉယဝ်ႉ။ ဢေႃႈ မီးႁဵပ်းမီးဢွၼ်ႇၼႃႇၶႃႈၼေႃႈ ပီႈၼွင်ႉႁဝ်း။ ဝႃႈ ၶိုၼ်ႈၼေႃႈ ၸဵပ်းၶိုၼ်ႈဢဝ် လူင်းလွႆမိူဝ်းၶိုၼ်ႈဢဝ်ၵၼ်ၼေႃႈ။ မိူဝ်းၵၼ် မွၼ်းမွၼ်း။ ပေႃးလူင်းမႃးတႄႉ ဢမ်ႇလႆႈပတ်ႉၶႃႈ ပိဝ် ပိဝ် ပိဝ်။ ယဝ်ႉ။ လူင်းၵႂႃႇလႅဝ်ႉ ၼႆၶႃႈၼေႃႈ။ ပေႃးလူင်းမႃးၼႆႉ ဢမ်ႇလႆႈပတ်ႉၵျေႃႇပီႈၸႃႉ။ မိူဝ်ႈၶိုၼ်းၼႆႉ ၶႃၵူၼ်ႈၶႃဢူၼ်ႈပီႈၸႃႉ။ ၵမ်းၼႆႉၵေႃႈ မိူဝ်းၶိုၼ်းတၢင်းၵဝ်ႇၶႃႈၼေႃႈ။ မိူဝ်းၶႃႈ။